ႁဝ်းၶႃႈၶဝ် ဢွၼ်ၵၼ်မႃးထွမ်ႇတူၺ်း သဵၼ်ႈတၢင်းသွင်သဵၼ်ႈ ဢၼ်ၵဵဝ်ႇၵပ်းလူၺ်ႈတင်း တပ်ႉၸုမ်းၵူဝ်းၵၢင်ႉ MNDAA ၶဝ်ၼၼ်ႉ ဢိတ်းၼိုင်ႈၶႃႈၼေႃႈ။ ပေႃးၶႃႈၶိုၼ်းမႃးတူၺ်းၶိုၼ်း ၵူဝ်းၵၢင်ႉၶဝ်လႄႈ သမ်ႉတင်းၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ် ႁူပ်ႉထူပ်းဢုပ်ႇဢူဝ်းၵၼ် မိူဝ်ႈလႂ်သေတႃႉၵေႃႈ ၵႃႈယဝ်ႉ ဢၼ်ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ် ၶိုၼ်းယွၼ်းၶိုၼ်းၼၼ်ႉၼၼ်ႉ တေပဵၼ်ၵုၼ်လူင်ႁူဝ်ပၢင်ႇ ယဝ်ႉၵေႃႈ မႃးထႅင်ႈသႅၼ်ဝီၼၼ်ႉၶႃႈယဝ်ႉ။ ၽၢႆႇတပ်ႉၸုမ်းၵူဝ်းၵၢင်ႉ MNDAA ၶဝ်တိုၵ်းဢဝ်လႆႈသေ ၵုမ်းၵွၼ်းလႆႈထိုင်ၼၼ်ႉၼၼ်ႉ တေပဵၼ်ထိုင်သႅၼ်ဝီၼၼ်ႉၶႃႈယဝ်ႉ။ သဵၼ်ႈတၢင်းၶေႃႈထီႉၼိုင်ႈၼၼ်ႉတႄႉ ဢၼ်ႁဝ်းၶႃႈလီလႆႈတူၺ်းလိုၵ်ႉလိုၵ်ႉတႄႉ ၶဝ်လႆႈယဝ်ႉ ၶဝ်ဢၢၼ်းႁဵတ်းဢီႈသင်ၼႆၼၼ်ႉၶႃႈယဝ်ႉ။ ၸူဝ်ႈၵႃႈသဵၼ်ႈတၢင်းလူင် BRI ဢၼ်ၽၢႆႇမိူင်းၶႄႇၶဝ် ၶပ်ႉၶိုင်ႁဵတ်းသၢင်ႈယူႇပႆႇယဝ်ႉၼၼ်ႉၼၼ်ႉ တေပဵၼ်တပ်ႉၸုမ်းၵူဝ်းၵၢင်ႉ MNDAA ၶဝ် ၵုမ်းၵမ်ၵႂႃႇၸူဝ်ႈၶၢဝ်းႁိုဝ်ၼႆၼၼ်ႉၶႃႈယဝ်ႉ။ ၵူၺ်းၵႃႈ သင်ဝႃႈသဵၼ်ႈတၢင်း BRI ၼၼ်ႉ ယဝ်ႉၵႂႃႇပေႃးၼႆၸိုင် ဝဵင်းၸိူဝ်းၼႆႉၵေႃႈ ၶဝ်တေလႆႈဢၢပ်ႈပၼ်ၶိုၼ်း ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ်ၵႂႃႇႁိုဝ်ၼႆၼၼ်ႉၵေႃႈ တေလႆႈတူၺ်းပႃးထႅင်ႈ ဢၼ်ၼႆႉၶၵ်ႉၼိုင်ႈၼၼ်ႉၶႃႈၼေႃႈ။ ဢၼ်ၼႆႉၼႆႉ တေပဵၼ်သဵၼ်ႈတၢင်းတီႈၼိုင်ႈၼၼ်ႉၶႃႈၼႆ။ သင်ဝႃႈၶဝ်သၢမ်ၽၢႆႇသၢမ်ပႃႈၼႆႉ တူၵ်းလူင်းၵၼ်ၸိူင်ႉၼၼ်ၼၼ်ႉၶႃႈၼေႃႈ။ သဵၼ်ႈတၢင်းၶေႃႈထီႉသွင်တႄႉၵေႃႈ သဵၼ်ႈတၢင်း BRI လူင်ၼႆႉၼႆႉ ယဝ်ႉၵႂႃႇၵေႃႈလီ ဢမ်ႇယဝ်ႉၵေႃႈလီ သင်ဝႃႈၶဝ်တင်းသၢမ်ၽၢႆႇသၢမ်ပႃႈၼႆႉ ဢုပ်ႇဢူမ်တူၵ်းလူင်းၵၼ်ဝႃႈ တေဢဝ်လွင်ႈပွင်ႇၸႂ်ၵၼ်တင်းတီႈတပ်ႉၸုမ်းၵူဝ်းၵၢင်ႉ MNDAA သေ သိုပ်ႇၵုမ်းထိင်းၵႂႃႇၶၢဝ်းယၢဝ်းပေႃးၼႆၸိုင် ဢၼ်ၼႆႉတႄႉ ႁူႉမၼ်းတိုၼ်းသုၵ်ႉသၵ်ႉႁႅင်းမႃးလိူဝ်လိူဝ်သေၵဝ်ႇၼၼ်ႉၶႃႈယဝ်ႉ။ ယွၼ်ႉပိူဝ်ႈသင်လႄႈ သမ်ႉလႆႈဝႃႈထိုင်တၢၼ်ႇၼၼ်ႉၶႃႈလႃႇပေႃးၼႆၸိုင် ယွၼ်ႉပိူဝ်ႈတီႈမိူင်းပင်းၵလႃးတဵတ်ႉၼၼ်ႉၵေႃႈ ၽၢႆႇမိူင်းဢမေႇရိၵၢၼ်ႇၶဝ်ၼႆႉၼႆႉ မီးသုၼ်ႇမႃးတင်းတပ်ႉၼမ်ႉၶဝ်လႆႈတီႈၼၼ်ႈထႅင်ႈတီႈၼိုင်ႈလႄႈသင် တပ်ႉသိုၵ်းရၶႅင်ႇ AA ဢၼ်ဢဝ်ပေႉပုၼ်ႈၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈလႆႈယူႇၸိူဝ်းၼၼ်ႉလႄႈသင် သိုၵ်းယၢင်းဢၼ်ဢဝ်ပေႉပုၼ်ႈၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈလႆႈယူႇၸိူဝ်းၼၼ်ႉလႄႈသင် ၸုမ်း CIA ၶဝ်ၸိူဝ်းၼႆႉလႄႈသင် ၽၢႆႇၼိုင်ႈလႄႈၽၢႆႇၼိုင်ႈ ၸၢင်ႈမႃးၵွင်ႉၵၼ်သေ တိူဝ်ႉပႃးမိူင်းႁူမ်ႈတုမ်မိူင်းမၢၼ်ႈယူႇၼၼ်ႉၶႃႈယဝ်ႉ။ သင်ဝႃႈတပ်ႉၸုမ်းၵူဝ်းၵၢင်ႉ MNDAA ၶဝ်ၼႆႉၼႆႉ ဢဝ်ၶၢဝ်းယၢမ်းႁိုင်ႁိုင်သေ ၸင်ႇၶိုၼ်းဢၢပ်ႈပၼ်ၶိုၼ်းပေႃးၼႆၸိုင် ၶၢဝ်းယၢမ်းၼၼ်ႉသမ်ႉ တေႁိုင်ၵႂႃႇထႅင်ႈမွၵ်ႈၵႃႈႁိုဝ် ဢၼ်ဝႃႈၼၼ်ႉၵေႃႈ လမ်ႇလွင်ႈထႅင်ႈပိူင်ၼိုင်ႈၼၼ်ႉၶႃႈယဝ်ႉ။ သင်ဝႃႈၶေႃႈမၵ်းမၼ်ႈၼႂ်းၵႄႈၵၢင်ၶဝ်တင်းသၢမ်ၽၢႆႇၼၼ်ႉၼၼ်ႉ ဢမ်ႇမီးတေႃႇၵၼ်မႃးပေႃးၼႆၸိုင် သင်ဝႃႈႁိုင်မႃးၵေႃႈ ၸၢင်ႈပဵၼ်ပိူၼ်ႈၵႂႃႇ ၸၢင်ႈလိုမ်းၵႂႃႇၼၼ်ႉၶႃႈယဝ်ႉ။ ဢၼ်တေႁၢင်ႈႁၢႆႉသုတ်းႁႅင်းၼႃႇဢလႃးၼၼ်ႉတႄႉၵေႃႈ တေပဵၼ်ဝႃႈ ၽွင်းယၢမ်းတပ်ႉၸုမ်းၵူဝ်းၵၢင်ႉ MNDAA ၶဝ်သိမ်းဝဵင်းယူႇၼႆႉၼႆႉ ၸွင်ႇမၼ်းပႃးၵူၼ်းၽၢႆႇၼႂ်းမိူင်းၶႄႇၶဝ် တီႈတေဝႃႈႁိုဝ်ၼႆၼၼ်ႉၶႃႈယဝ်ႉ။ သင်ဝႃႈမၼ်းပႃးမႃးပေႃးၼႆၸိုင် တၢင်းဢင်းၵိတ်ႉၼၼ်ႉၼၼ်ႉ ၶဝ်တေႁွင်ႉဝႃႈ Neo-colonialism ၼႆၼၼ်ႉၶႃႈယဝ်ႉ။ ပွင်ႇဝႃႈမၼ်းပဵၼ်ဝႃႇတဢၼ်ၶွၵ်ႈမိူင်းၼႆၼၼ်ႉၶႃႈယဝ်ႉ။ ပေႃးၶႃႈၶိုၼ်းမႃးတူၺ်းၶိုၼ်း လွၵ်းလၢႆးဢၼ်တပ်ႉၸုမ်းၵူဝ်းၵၢင်ႉ MNDAA ၶဝ်ဢုပ်ႉပိူင်ႇယူႇၼႂ်းၼႃႈတီႈဢၼ်ၶဝ်ၵုမ်းၵွၼ်းလႆႈၼၼ်ႉပေႃးၼႆၸိုင် ဢထမ်ႇမသေ ၵဵပ်းသိုၵ်းမႂ်ႇမႂ်ႇ။ သင်ဝႃႈၵူၼ်းဝၢၼ်ႈၵူၼ်းမိူင်းၶဝ် ဢမ်ႇၶဝ်ႈႁဵတ်းသိုၵ်းၶဝ်ပေႃးၼႆၸိုင် ဢမ်ႇပၼ်ယူႇၼႂ်းၼႃႈတီႈဢၼ်ၶဝ်ၵုမ်းၵမ်ဝႆႉ။ ၼင်ႇႁိုဝ်ၵူၼ်းၸၢဝ်းၶိူဝ်းၶႄႇ ဢၼ်ၶဝ်ႁွင်ႉမႃးယူႇၸွမ်းၼႂ်းပိုၼ်ႉတီႈဢၼ်ၶဝ်ၵုမ်းၵမ်လႆႈဝႆႉၸိူဝ်းၼၼ်ႉၼၼ်ႉ ပေႃးတေမႃးလႆႈၼင်လိၼ်ၼႂ်းပိုၼ်ႉတီႈၸိူဝ်းၼၼ်ႉၵေႃႈ ၶဝ်ၶပ်ႉၶိုင်ႁဵတ်းသၢင်ႈပၼ် တေလႆႈလၢတ်ႈၵႂၢမ်းၶႄႇ တေလႆႈၸႂ်ႉလိၵ်ႈၶႄႇ တေလႆႈႁဵၼ်းလိၵ်ႈၶႄႇ။ လိူဝ်သေၸိူဝ်းၼၼ်ႉဢမ်ႇၵႃး သမ်ႉတေလႆႈၸႂ်ႉတိုဝ်းပႃးငိုၼ်းၶႄႇၼၼ်ႉၶႃႈယဝ်ႉ။ ဢၼ်လႂ်ဢမ်ႇဢၼ်လႂ်ၵေႃႈ ဢဝ်ဢႃႇၼႃႇသိုၵ်းသေ မႃးၵုမ်းၵမ်ၼိူဝ်ၵူၼ်းဝၢၼ်ႈၵူၼ်းမိူင်းၵႂႃႇ ပေႃးဝႃႈၼႆၸိုင် ပွင်ႇဝႃႈ ပူၼ်ႉပႅၼ်လူၼ်ႉလိူဝ် ပၵ်းပိူင်လၵ်းမိူင်း 2008 ၵူၺ်းသေဢမ်ႇၵႃး ယၢပ်ႇယမ်ၶမ်ႈၼႃႈၶမ်ႈတႃၵႂႃႇ ၵူႈၸၢဝ်းၶိူဝ်းၵူၺ်းသေဢမ်ႇၵႃး ယဝ်ႉၵေႃႈ ၶမ်ႈၼႃႈၶမ်ႈတႃ မိူင်းႁူမ်ႈတုမ်ၵႂႃႇၼၼ်ႉၶႃႈယဝ်ႉ။ လွၵ်းလၢႆးဢၼ်တပ်ႉၸုမ်းၵူဝ်းၵၢင်ႉ MNDAA ၶဝ်ႁဵတ်းၵႂႃႇၼင်ႇၼႆၼႆႉ မၼ်းမိူၼ်ၸိူင်ႉၼင်ႇ လွၵ်းလၢႆးဢၼ် ရတ်ႉသျႃးၶဝ်သိမ်းဢဝ် ရူႇႁၢၼ်ႉလႄႈ တူၼ်းပၢတ်ႉ ဢၼ်မီးဝႆႉယူႇၼႂ်းမိူင်းယူႇၶရဵၼ်းၼၼ်ႉၶႃႈယဝ်ႉ။ ပေႃးၶႃႈၶိုၼ်းမႃးထတ်းထွင်တူၺ်း ၽူႈလၢမ်းႁဵၼ်း ၵဵဝ်ႇၵပ်းလူၺ်ႈလွင်ႈၵၢၼ်ဝၢၼ်ႈၵၢၼ်မိူင်းၶဝ် လီလီငၢမ်းငၢမ်း ပေႃးၼႆၸိုင် ၸႄႈမိူင်းတႆးႁဝ်းၶႃႈ ပွတ်းႁွင်ႇ ဢၼ်ထုၵ်ႇတပ်ႉၸုမ်းၵူဝ်းၵၢင်ႉ MNDAA ၶဝ်ၵုမ်းၵမ်မႃး တေႃႇထိုင်သႅၼ်ဝီၸိူဝ်းၼႆႉၼႆႉ မိူၼ်ၸိူင်ႉၼင်ႇ ၽၢႆႇၼႂ်းမိူင်းၶႄႇၶဝ် ၽႅၼ်ၵၢၼ်ဝႆႉ ၸိူင်ႉၼင်ႇ ရတ်ႉသျႃးၶဝ် ၵုမ်းၵမ်ၼႂ်းမိူင်းယူႇၶရဵၼ်းၵႂႃႇ ၵမ်ႈၽွင်ႈၼၼ်ႉၶႃႈယဝ်ႉ။ ယွၼ်ႉပိူဝ်ႈၼႆလႄႈ မိူင်းတႆးပွတ်းႁွင်ႇႁဝ်းၶႃႈၼၼ်ႉ သင်ဝႃႈလႆႈထုၵ်ႇတင်းတပ်ႉၸုမ်းၵူဝ်းၵၢင်ႉ MNDAA ၶဝ်ၵုမ်းၵမ်ၵႂႃႇ ပဵဝ်ႇၶဝ်ႁိုင်ပေႃးၼႆၸိုင် တေသိုပ်ႇပဵၼ်သင်ၵႂႃႇထႅင်ႈၼႆၼၼ်ႉတႄႉ ႁဝ်းၶႃႈတူၺ်းၶိုၼ်း ပိူင်ပဵၼ်ဢၼ်တပ်ႉၸုမ်းၵူဝ်းၵၢင်ႉ MNDAA ၶဝ်ႁဵတ်းသၢင်ႈဝႆႉယူႇ ၼႂ်းဝၼ်းမိူဝ်ႈၼႆႉၼႆၼၼ်ႉၵေႃႈ ႁဝ်းၶႃႈတေပွင်ႇၸႂ် ႁူႉႁၼ်ထိုင်ၸွမ်း ငဝ်ႈႁၢၵ်ႈပိူင်ပဵၼ် ဢၼ်ၶဝ်ၶႂ်ႈလႆႈၶႂ်ႈပဵၼ်ယူႇၼၼ်ႉၵေႃႈယဝ်ႉ။ ယူႇတီႈၽၢႆႇတပ်ႉၸုမ်းၵူဝ်းၵၢင်ႉၶဝ်ၵေႃႈ 9 ၵေႃႈဢမ်ႇပၼ်ၶိုၼ်း၊ 10 ၵေႃႈဢမ်ႇပၼ်ၶိုၼ်း၊ 20 ၵေႃႈဢမ်ႇပၼ်ၶိုၼ်းယဝ်ႉ ပေႃးဝႃႈၼႆၸိုင် ယူႇတီႈၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ်တႄႉၵေႃႈ မီးၽႅၼ်ပိူဝ်ႈတႃႇတေယွၼ်းဢဝ်ၵူၺ်းသေဢမ်ႇၵႃး သင်ဝႃႈဢမ်ႇလႆႈမႃး ပေႃးဝႃႈၼႆၸိုင် မီးၽႅၼ်ပိူဝ်ႈတႃႇတေတိုၵ်းဢဝ်ပႃးယူႇၼၼ်ႉၵေႃႈယဝ်ႉ။ ယူႇတီႈတပ်ႉသိုၵ်းၸိုင်ႈတႆးႁဝ်းၶႃႈလႄႈသင်၊ ယူႇတီႈၵူၼ်းဝၢၼ်ႈၵူၼ်းမိူင်းတႆးႁဝ်းၶႃႈလႄႈသင်၊ ယူႇတီႈၵူၼ်းလူင်ၼႂ်းၸိုင်ႈတႆးႁဝ်းၶႃႈ ၵူႈၸဝ်ႈၸဝ်ႈၸိူဝ်းၼၼ်ႉလႄႈသင် တေသိုပ်ႇသုၵ်းယူႇၽၢႆႇလႂ် သမ်ႉတေႁဵတ်းၸိူင်ႉႁိုဝ် ဢၼ်ဝႃႈၼၼ်ႉၵေႃႈ ႁဝ်းၶႃႈပေႃးမႃးတူၺ်းၸွမ်းၵၼ် ၶိုတ်းၶိုတ်းၸမ်ၸမ်ၶႃႈၼေႃႈ။ ၼႂ်းယၢမ်းၼႆႉတႄႉ ယူႇတီႈၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ်လႄႈ သမ်ႉတင်းၼႂ်းမိူင်းၶႄႇၶဝ် ႁဵတ်းဢူၺ်းလီၵၼ် ယဝ်ႉၵေႃႈလီတေႃႇၵၼ် ၵမ်ႉၸွႆႈၵၼ်ၼၼ်ႉတႄႉၵေႃႈ ၸႂ်ႈယူႇဝႃႈၼႆသေတႃႉၵေႃႈ ၵူၺ်းၵႃႈ ယူႇတီႈတပ်ႉၸုမ်းၵူဝ်းၵၢင်ႉ MNDAA ၶဝ်သေ ဢဝ်ဢႃႇၼႃႇသိုၵ်းၶဝ်ၼၼ်ႉ ၶႂ်ႈႁဵတ်းၸိူင်ႉၵေႃႈ ႁဵတ်းၼိူဝ်ၵူၼ်းမိူင်းၵႂႃႇ ပေႃးဝႃႈၼႆၸိုင် မၼ်းမီးမိူင်းမႁႃဢမ်းၼၢတ်ႈၶဝ်ႈမႃးၸမ်ယဝ်ႉ၊ မီးမိူင်းမႁႃဢမ်းၼၢတ်ႈၶႂ်ႈမႃးသႅၵ်ႇသႅင်ႇၵၢၼ်မိူင်းမိူင်းႁဝ်းယဝ်ႉ။ ဢၼ်ၼႆႉ ယေးဝိၼ်းဢူး ပဵၼ်ၵူၼ်းလၢတ်ႈၶႃႈၼေႃႈ။ ၶဝ်လၢတ်ႈဝႃႈ မၼ်းတေမီးမႁႃဢမ်းၼၢတ်ႈၶဝ်ႈမႃးသႅၵ်ႇ ၶဝ်ႈမႃးၸိမ်လွင်ႈၵၢၼ်မိူင်းႁဝ်းၼႆႉ။ ဢၼ်မၢၼ်ႈၵူဝ်ၼၼ်ႉၼႆႉ မၼ်းၵူဝ်ၵျပၢၼ်ႇၼၼ်ႉၶႃႈလႄႈၼႃႇ။ ပေႃးဝႃႈၵျပၢၼ်ႇၶဝ်ႈမႃးပုပ်ႉၼႆ ၶိူင်ႈလၢၵ်ႈၼၢၵ်ႈၶွင်ၵျပၢၼ်ႇၼၼ်ႉၵေႃႈ တူၵ်းၼႂ်းမိုဝ်းၽႂ် ၸုမ်းၼၼ်ႉၵေႃႈ တေၵႅၼ်ႇၶႅင်ၶိုၼ်ႈမႃး။ ဢၼ်မၢၼ်ႈပေႉပုၼ်ႈၸၢဝ်းၶိူဝ်းၼႆႉ ဢမ်ႇၸႂ်ႈႁႅင်းသိုၵ်းၸွမ်းလိၼ်၊ မၼ်းပဵၼ်ႁႅင်းသိုၵ်းတၢင်းၵၢင်ႁၢဝ်။ ၵမ်းၼႆႉ ပေႃးဝႃႈၵျပၢၼ်ႇၶဝ်ႈမႃးပၼ်ႁႅင်းၽၢႆႇလႂ်ၽၢႆႇၼိုင်ႈၼႆ မၼ်းတေမီးဢၼ်ယိုဝ်းၶိူင်ႈမိၼ်၊ တေမီးဢၼ်ယိုဝ်းလူတ်ႉထၢင်ႇၵႃးတိုၵ်း။ ၵမ်းၼႆႉ ပေႃးၸိူင်ႉၼၼ်ၼႆ မၢၼ်ႈၼႆႉ ပေႃးသိုၵ်းၸွမ်းလိၼ်ၼႆ မၼ်းဢမ်ႇတွၼ်ႈပေႉၽႂ်၊ ပေႃးတေႃႇၼင်ႇတိုၵ်းတႆးၵေႃႈ ဢမ်ႇတွၼ်ႈပေႉတႆးၼႃႇ၊ တိုၵ်းပလွင်ၵေႃႈ ဢမ်ႇပေႉပလွင်၊ ပေႃးဝႃႈၸုမ်းတေႃႇၸုမ်းမၢင်ၵၼ် ၼႃႈတေႃႇၼႃႈ သိုၵ်းၸွမ်းလိၼ်ၼႆ မၢၼ်ႈဢမ်ႇတွၼ်ႈပေႉပွၵ်ႈၶႃႈၼေႃႈ။ တေႃႇၼင်ႇ ပဢူဝ်း PNLA ၸုမ်းလဵၵ်ႉလဵၵ်ႉၵေႃႈ မၢၼ်ႈဢမ်ႇပႆႇပေႉလႆႈၼေႃႈ။ ပေႃးဝႃႈမၢင်ၸွမ်းလိၼ် ၸုမ်းတေႃႇၸုမ်းၼႃႇ ဢဵၼ်ႁႅင်းၵူၼ်းၼႆႉ ႁဝ်းဝႃႈ 10 တေႃႇ 1 ဢႃႇၼေႃႈ။ မိူၼ်ၸိူင်ႉၼင်ႇ သိုၵ်းမၢၼ်ႈ 10 ၵေႃႉ သိုၵ်းၸၢဝ်းၶိူဝ်းၼိုင်ႈၵေႃႉၼႆႉ မၢင်ၵၼ်ၼႆႉ သိုၵ်းမၢၼ်ႈၼႆႉ ဢမ်ႇပႆႇပေႉလႆႈ။ ပေႃးဝႃႈၸွမ်းလိၼ်ၶဝ်ဝႃႈၶႃႈၼႃႇ ယွၼ်ႉဝႃႈၼႆ မၢၼ်ႈၼႆႉ မၼ်းပေႉပုၼ်ႈၼႂ်းတၢင်းၵၢင်ႁၢဝ်ၼႃႇ။ ပေႃးၸွမ်းလိၼ်ၼႆႉ ဢၼ်မၼ်းပေႉလႆႈ သိုၵ်းၸၢဝ်းၶိူဝ်းၸွမ်းလိၼ်ၼႆႉ ၼိုင်ႈ သိုၵ်းၸၢဝ်းၶိူဝ်းတႅၵ်ႇၵၼ်ၶိုၼ်းၼႆ၊ သွင် သိုၵ်းမၢၼ်ႈမိူဝ်းပေႉၵိၼ်ၵူၼ်းဝၢၼ်ႈၼႆ။ ဢၼ်ၼႆႉၵေႃႈ တေသိုၵ်းမၢၼ်ႈပေႉၵိၼ် ပေႉသိုၵ်းၸၢဝ်းၶိူဝ်းလႆႈၸွမ်းလိၼ်ၼႆၶႃႈၼႃႇ။ ပေႉၵိၼ်ၵူၼ်းဝၢၼ်ႈ ပေႃးဝႃႈမီးသိုၵ်းၸၢဝ်းၶိူဝ်း မွၵ်ႈ 10 ၵေႃႉ 20 ၵေႃႉ မႃးမူၵ်းၶႂ်ႈယိုဝ်းၶဝ် လႅၼ်ႈပၢႆႈ ၽူင်ႉၽူႈၽူႈမၢၼ်ႈၼႃႇ။ ၵမ်းၼႆႉ ၶဝ်လႆႈၵႂႃႇႁွင်ႉၵူၼ်းၶဝ်မႃးပေႉၵိၼ်ၵူၼ်းဝၢၼ်ႈ၊ ဝၢၼ်ႈၼႆႉပၼ်ႁႅင်းၸုမ်းၵူၼ်းထိူၼ်ႇ မႃးၾႆးၽဝ်ဝၢၼ်ႈ ၽဝ်ယွင်ၶဝ်ႈ ယႃႉပႅတ်ႈၶူဝ်းပိူၼ်ႈဝၢၼ်ႈ။ ဢၼ်ၼႆႉ လွၵ်းလၢႆးႁဵတ်းသိုၵ်းမၢၼ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ဢၼ်တီႈၼႆႈၼႆႉ ႁဵတ်းႁႂ်ႈမၢၼ်ႈၼႆႉ တူၵ်းၸႂ်ဢႃႉၼေႃႈ။ ပေႃးဝႃႈ ၵျပၢၼ်ႇၼႆႉ မၼ်းၼွၼ်းယဵၼ်မႃးႁိုင်ဢႃႉ ၵမ်းၼႆႉ မၼ်းၶႂ်ႈၶိုၼ်းၽိုၼ်ႉမႃးၼေႃႈ၊ ၶႂ်ႈၶိုၼ်းၽိုၼ်ႉၸိူင်ႉၼၼ်ၼႆႉ ပေႃးမၼ်းတေႁဵတ်းသင်ၵေႃႈ တူင်ႉၼိုင်တၢင်းၵၢၼ်သိုၵ်း ဢီႇရၢၼ်ႇ ရတ်ႉသျႃးတေတဵၵ်းမၼ်း၊ ၵဝ်းလီၼိူဝ်တေတဵၵ်း တေလွၵ်ႇမၼ်း၊ ၶႄႇတေလွၵ်ႇမၼ်းၼႆႉ ဢၼ်ၼၼ်ႉ ၵျပၢၼ်ႇၼႆႉ ဢမ်ႇၶႂ်ႈၶၢမ်ႇလႆႈတီႈၼႆႈ၊ ပေႃးဢမ်ႇၶႂ်ႈၶၢမ်ႇလႆႈတီႈၼႆႈၼႆ ၵမ်းၼႆႉ ၼႃႇ တေၶိုၼ်းၵီႈပိၵ်ႇမၼ်းလႆႈၶိုၼ်းၼႆ မၼ်းၸင်ႇလႆႈဝႃႈ ႁႃဢူၺ်းလီမၼ်း ၼႂ်းၵုၼ်ဢႃႇသီႇယၢၼ်ႇၼႆႉ ပဵၼ်ၽႂ်လၢႆလၢႆ ဢၼ်ၽွမ်ႉလႆႈႁဵတ်းၵေႃႉၵျပၢၼ်ႇ ၼႃႇ။ ၵျပၢၼ်ႇၼႆႉ မၼ်းတေၶႂ်ႈၶိုၼ်း မၼ်းလၢတ်ႈဝႃႈ မၼ်းတေသူင်ႇႁႅင်းသိုၵ်းဢွၵ်ႇၼွၵ်ႈမိူင်းထႅင်ႈပွၵ်ႈၼိုင်ႈ။ သူင်ႇႁႅင်းသိုၵ်းဢွၵ်ႇၼွၵ်ႈမိူင်း ၵႂၢမ်းမၢႆၶွင်ၵျပၢၼ်ႇၼၼ်ႉ မိူင်းလႂ်မီးပၢင်တိုၵ်း လႄႈ မိူင်းၼၼ်ႉ လူဝ်ႇတၢင်းၸွႆႈထႅမ်တီႈၵျပၢၼ်ႇ ႁႂ်ႈၵျပၢၼ်ႇၼႆႉ သူင်ႇႁႅင်းသိုၵ်းၶဝ်ႈၸွႆႈလႆႈၼႆ။ ဢၼ်ၼႆႉ ၶဝ်ၵႄႈၶႆပၵ်းပိူင်လင်မိူင်းၶဝ်ယဝ်ႉၵႂႃႇယဝ်ႉၼေႃႈ။ ဢၼ်တေလႆႈသူင်ႇႁႅင်းသိုၵ်းဢွၵ်ႇၼွၵ်ႈမိူင်းၼၼ်ႉ ၶဝ်ၵႄႈၶႆပၵ်းပိူင်လင်မိူင်းယဝ်ႉ။ ၵမ်းၼႆႉ တေႁဵတ်းၼိဝ်းၶလီးယႃးထႅင်ႈၵွၼ်ႇၼေႃႈ ၼႂ်းတၢင်းပၢႆးဝူၼ်ႉၶဝ် ၼႂ်းထၵ်ႉၶႃႈသီႇၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ မိူင်းႁဝ်းၶႃႈၼႆႉ မၼ်းတေပဵၼ်သၼၢမ်ရူပ်ႉ ႁွင်ႉဝႃႈ ပိုၼ်ႉတီႈပၢင်တိုၵ်းၼႆႉ မႁႃႇဢမ်းၼၢတ်ႈၼႆႉ တေမႃးၶဵင်ႇတၢၼ်ႈၼႂ်းမိူင်းႁဝ်းၶႃႈထႅင်ႈၵမ်းၼိုင်ႈၼေႃႈ။ ဝႆႉၵေႃႈ တေၸဵဝ်းႁႃႈၼၼ်ႉၼႆၵူၺ်း။ မိူဝ်ႈလဵဝ်ၼႆႉ ပိူၼ်ႈပႂ်ႉတူၺ်းယူႇဝႃႈ ၵူၼ်းၼႂ်းမိူင်းႁူမ်ႈတုမ်တူၼ်ႈ ၶဝ်လုၵ်ႉၽိုၼ်ႉယူႇၼႆႉ ၶဝ်ၽွမ်ႉၵၼ်ၵႃႈႁိုဝ်။ တႄႉတႄႉၼႆႉ မၼ်းမီးမႁႃႇဢမ်းၼၢတ်ႈမိူင်းလႂ်တီႈ မိူၼ်ၸိူင်ႉၼင်ႇ တၢင်းယူးရူပ်ႉၶဝ်ၼႆႉ တၢင်းဢမေႇရိၵၢၼ်ႇၶဝ် တၢင်းၵျပၢၼ်ႇၼႆႉ ၶဝ်ဢမ်ႇၸႂ်ႈၵျိူၵ်ႈၵေႃႈ ဢၼ်သိုၵ်းမၢၼ်ႈႁဵတ်းယူႇၼႆႉ။ ယွၼ်ႉပိူဝ်ႈသိုၵ်းမၢၼ်ႈႁဵတ်းယူႇၼႆႉ မၼ်းႁဵတ်းႁႂ်ႈမိူင်းၶႄႇၵႅၼ်ႇၶႅင်ၼေႃႈ။ မိူၼ်ၸိူင်ႉၼင်ႇ ရႄႈထၢတ်ႈ ရႄႈဢိူတ်ႉ ၶူဝ်းၶွင် ငိုၼ်းၶမ်း ၵူႈၸိူဝ်ႉၵူႈလွင်ႈဢႃႉ မၼ်းလႅၼ်ႈၶဝ်ႈၸူးၶႄႇမူတ်းဢႃႉၼႃႇ။ ၼိုင်ႈ သိုၵ်းမၢၼ်ႈမီးႁႅင်းတိၵ်းတိၵ်းၵေႃႈ မၼ်းတေႁဵတ်းႁႂ်ႈၶႄႇၼႆႉ မီးႁႅင်းတိၵ်းတိၵ်း။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ၶႄႇၼႆႉၵေႃႈ ၵျပၢၼ်ႇၼၼ်ႉၵေႃႈ ၵႆႉတႃၼႃႇ သိုၵ်းမၢၼ်ႈၼႃႇ။ ၶဝ်ၶႂ်ႈၽိဝ်ႇၼႃႇ ၵူၺ်းၵႃႈဝႃႈ ၶဝ်ပႂ်ႉတူၺ်းယူႇဝႃႈ ပေႃးဝႃႈ ၵျပၢၼ်ႇပၼ်ႁႅင်းၽၢႆႇလႂ်ၽၢႆႇၼိုင်ႈ ၵျပၢၼ်ႇၼၼ်ႉၵေႃႈ လႆႈမႃးၵမ်ႉယၢၼ်တေႃႇၶႄႇၵမ်းသိုဝ်ႈၼႃႇ။ မိူဝ်ႈလဵဝ်ၼႆႉ ၵျပၢၼ်ႇၵေႃႈ ပႆႇၽွမ်ႉတႄႉတႄႉ တႃႇတေၶဵင်ႇတႃႉတေႃႇၶႄႇၵမ်းသိုဝ်ႈ။ တႄႇဝႃႈ တေတူၺ်းၵေႃႉလႂ်လႄႈ ႁႂ်ႈပေႃးပဵၼ် ဢဵၼ်ႁႅင်းလူင် ဢၼ်တီႈၵျပၢၼ်ႇၶဝ် တေဝႆႉဝၢင်းၸႂ်လႆႈ။ ဝႃႈၵႃႈမိူဝ်ႈလဵဝ်ၼႆႉ မၼ်းပႆႇမီး။ တႄႇဝႃႈ တူၺ်း PDF ၵေႃႈ ၸုမ်းၵဝ်ၸုမ်းမႂ်းၼေႃႈ ၵမ်ႈပူၼ်ႉၼႃႈၵၢင်ႉဢေႃႈ ဝၢင်းၵွင်ႈမႃးၼႆ။ ၵမ်းၼႆႉ PDF ၶဝ်ၵေႃႈ မီးလၢႆၸုမ်းၼႃႇၶႃႈၼေႃႈ။ ၵမ်းဝႃႈ ပျီႇတူႉၸိတ်ႉ PDF ပဢူဝ်းဝႃႈ PDF တႆးဝႃႈ PDF ယၢင်းလႅင်ဝႃႈ ႁဵတ်းၼႆ ၶဝ် ၽူႈပွင်ၵၢၼ်သိုၵ်းၶဝ်ၼႆႉ ဢမ်ႇၸႂ်ႈၵေႃႉလဵဝ်ၼႂ်း PDF ၼႃႇၼႃႇ။ မၢင်ၵေႃႉၵေႃႈ ႁူမ်ႈၸွမ်းၶၢင်၊ မၢင်ၵေႃႉမႃးႁူမ်ႈၸွမ်းယၢင်းၽိူၵ်ႇ၊ မၢင်ၵေႃႉႁူမ်ႈၸွမ်းယၢင်းလႅင်ၼႃႇ၊ မၢင်ၵေႃႉၵေႃႈ ႁူမ်ႈၸွမ်းပဢူဝ်း၊ မၢင်ၵေႃႉမႃးႁူမ်ႈၸွမ်းတႆးတႄႉ ဢမ်ႇပႆႇမီးၵေႃႈၼေႃႈ။ ဢၼ်ပဵၼ်တႆးၵေႃႈ ႁူမ်ႈၸွမ်းပိူၼ်ႈၼႆႉ မီးဝႃႈ ဢၼ်ပဵၼ်ၵူၼ်းၼုမ်ႇတႆးၼၼ်ႉၶႃႈၼေႃႈ။ တႄႇဝႃႈ တူၺ်း PDF ၼႆႉ မၼ်းပႆႇပဵၼ်ဢဵၼ်ႁႅင်းလူင် မၼ်းဢမ်ႇပႆႇပဵၼ်ဢဵၼ်ႁႅင်းလူင် ဢၼ်တေႁဵတ်းႁႂ်ႈမိူင်းမႁႃႇဢမ်းၼၢတ်ႈ သီႇမိူင်းမိူင်း ၽွမ်ႉတႃႇတေၸွႆႈမၼ်း။ တႄႇဝႃႈ ဝၼ်းမိူဝ်ႈၼႆႉၼႆႉ ႁဝ်းတေတူၺ်း ၶိူင်ႈထႅၵ်ႉၼူဝ်ႇလူဝ်ႇၵျီႇ ၶိူင်ႈလၢၵ်ႈၼၢၵ်ႈ ဢၼ်ၶိုတ်းၵၢပ်ႈသေ ၶဝ်ႈမႃးၼႂ်း PDF ၼႆႉ တေႃႇထိုင်ဝၼ်းမိူဝ်ႈၼႆႉၼႆႉ ဢမ်ႇပႆႇမီး လိူဝ်သေဝႃႈ ၶဝ်ႁဵတ်းဢွၵ်ႇၵူၺ်းၶဝ်ၼႃႇ။ ဢၼ်ၶဝ်မီးၼႃႇ ၶဝ်တွၼ်းၼႆႉ ၶဝ်လႆႈထုၼ်ႇၵူၺ်းၶဝ်။ မိူၼ်ၸိူင်ႉၼင်ႇ ၸရူတ်ႇၸိူဝ်းၼႆႉၼႃႇ ၶဝ်လႆႈႁဵတ်းၵူၺ်းၶဝ်မူတ်းဢႃႉၼႃႇ။ လၵ်းသၢဝ်ၾႆးၸိူဝ်းၼႆႉ ၶဝ်ႁဵတ်းမၢၵ်ႇၵွင်ႈ ၶဝ်ႁဵတ်းပဵင်းၵွင်ႈလႆႈမူတ်းဢႃႉ။ PDF ၼႆႉ ၺၢၼ်ႇၶဝ်ၵေႃႈၵႄႈဢဝ်ၼႃႇ ၵၢၼ်ပတိတ်ႉၶဝ် ၵၢၼ်ႁဵတ်းသၢင်ႈၶဝ်ၼႃႇ ၵႄႈဢဝ်။ ၵူၺ်းၵႃႈဝႃႈ PDF ၶဝ်ၼႆႉ ၶေႃႈယုပ်ႈယွမ်းၶဝ်ၼႆႉ ၼိုင်ႈ ၶဝ်ဢမ်ႇမီးငဝ်ႈငုၼ်း ဢၼ်ၸပ်းတိတ်းလႅၼ်လိၼ်မိူင်းလႂ်မိူင်းၼိုင်ႈၼၼ်ႉ ၶဝ်ပႆႇမီး။ ဢၼ်ၼႆႉပဵၼ်တၢင်းယုပ်ႈယွမ်းၶဝ်။ သွင် ၽူႈပွင်ၵၢၼ်သိုၵ်းၶဝ်ၼၼ်ႉ ဢမ်ႇၸႂ်ႈၵေႃႉလဵဝ်ၵၼ်။ ၼိုင်ႈၸုမ်းၵေႃႈပဵၼ်ၼိုင်ႈၵေႃႉ ၼိုင်ႈၵေႃႉၵေႃႈပဵၼ် ယူႇၵႂႃႇႁဵတ်းၼၼ်တိၵ်းတိၵ်း ၶဝ်ဢမ်ႇပဵၼ်ပိုတ်ႇၽႅၼ်ႇ။ ယွၼ်ႉမၼ်းဝႃႈ PDF ၶဝ်ၼႆႉ ၶဝ်တႄႉတႄႉၼႆႉ ဢၼ်ပိူၼ်ႈပႂ်ႉတူၺ်းၼႆႉ ပိူၼ်ႈပႂ်ႉတူၺ်း PDF ပဵၼ်သုၼ်ႇယႂ်ႇ။ ၵူၺ်းဝႃႈ PDF ၵႅၼ်ႇၶႅင် ဢႃႇၼႃႇပႃႇဝႃႇမၼ်း ၵုမ်းၵမ်လႆႈ ဢၼ်တီႈၸၢဝ်းၶိူဝ်းၶဝ်ယူႇၸိူဝ်းၼၼ်ႉၼႆႉ ၸမ်ၸႂ်ၵၼ်လႆႈၼႆႉ တေမီးမိူင်းယႂ်ႇမိူင်းလူင်ၼႆႉ မၼ်းၵေႃႈ ဢင်းၵိတ်ႉၼႆႉ မၼ်းၵေႃႈ ဢေႃႉသထရေးလီးယႃးၼႆႉ မၼ်းၵေႃႈ ၵျႃႇပၢၼ်ႇၼႆႉ တေၸၢင်ႈမႃးပၼ်ႁႅင်းၶဝ်ၸိူဝ်းၼႆႉယူႇၼႃႇ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ မၼ်းမီးၼႆ ယွၼ်ႉပိူဝ်ႈသင်ၼႆ ပေႃးတူၺ်းၸၢဝ်းၶိူဝ်းၵေႃႈ မၼ်းပဵၼ်သိုၵ်းပႂ်ႉလႅၼ်လိၼ်မၼ်းပိူၼ်ႈၵူၺ်းလႄႈၼႃႇ။ မႃးတူၺ်းၶၢင်ၵေႃႈ ပဵၼ်ႁူဝ်ႉပၼ်မိူင်းၶႄႇၵူၺ်း၊ မႃးတူၺ်းတႆးၵေႃႈ ပဵၼ်ႁူဝ်ႉပၼ်မိူင်းထႆး တၢင်းၼိုင်ႈၵေႃႈ ပဵၼ်ႁူဝ်ႉပၼ်မိူင်းၶႄႇ။ ပႆႇပဵၼ်ဢဵၼ်ႁႅင်းလူင် ဢၼ်တီႈပိူၼ်ႈတေမုင်ႈမွင်း တေတူၺ်းႁၼ်ၼႆလႄႈ ပေႃးၸွႆႈၸုမ်းၼႆႉယဝ်ႉ မၼ်းတေလႅၵ်ႈလၢႆႈ တေၵူၼ်ႇပင်းဢႃႇၼႃႇသိုၵ်းမၢၼ်ႈလႆႈ။ မၼ်းပႆႇမီးၸိူင်ႉၼၼ်လႄႈ ၸင်ႇဝႃႈ ၽႂ်ပႆႇၸၢင်ႈၶဝ်ႈမႃး။ တႄႇဝႃႈ တၢင်းၼႃႈတႄႉ ႁဝ်းၵေႃႈဢမ်ႇၸၢင်ႈဝႃႈၼႃႇၶႃႈၼေႃႈ၊ ပေႃးဝႃႈႁဝ်းမႃးတူၺ်း ပေႃးဝႃႈလွင်ႈၵျႃႇပၢၼ်ႇၼႆႉ ၾီႇလိပ်ႉပိၼ်းၶဝ်ၵေႃႈ ၸမ်ၸႂ်ၵၼ်မႃးၼႆ ၶႄႇၼႆႉၵေႃႈ တေတဵၵ်းၾီႇလိပ်ႉပိၼ်း တေတဵၵ်းၵျႃႇပၢၼ်ႇ၊ ၵမ်းၼႆႉ ၵျႃႇပၢၼ်ႇၼေႃႈ တေလႆႈႁႃၼႅဝ်းႁူမ်ႈၼေႃႈ၊ မၼ်းၸင်ႇဝႃႈ တေဢဝ်ၸုမ်းလႂ်ၸုမ်းလႂ်ၶဝ်ႈမႃးႁူမ်ႈႁႅင်းသိုၵ်း မၼ်းတေမီးၶႃႈၼေႃႈ။ မိူဝ်ႈပၢၼ်ၵူႈပွၵ်ႈ ဢင်းၵိတ်ႉၶဝ်တေမႃးၶဝ်ႈမိူင်းႁဝ်း ၶဝ်ႈမႃးသိမ်း ဢင်းၵိတ်ႉၵေႃႈ မႃးပၼ်ႁႅင်းၸုမ်းယိပ်းၵွင်ႈၵၢင်ႇ မိူၼ်ၸိူင်ႉၼင်ႇ ယၢင်းၶဝ်ၼႆႉ ၶၢင်ၶဝ်ၼႆႉ မိူဝ်ႈၼၼ်ႉတႄႉ ၶဝ်ပႆႇမီးၵွင်ႈၵၢင်ႇၼေႃႈ၊ ၶဝ်ပႆႇမီးၵေႃႈ ဢင်းၵိတ်ႉမႃးပၼ်ၶဝ်ၼႃႇၶႃႈၼေႃႈ၊ ဢင်းၵိတ်ႉမႃးပၼ်ၶဝ် ယဝ်ႉၵေႃႈ ပဵၼ်ဢူၺ်းလီၵၼ်ၵႂႃႇ ပဵၼ်ႁိုဝ်မႃးၵေႃႈ ၸွႆႈထႅမ်ဢင်းၵိတ်ႉ ၶဝ်ႈပၢင်တိုၵ်းမႃးၵေႃႈ ၸွႆႈဢင်းၵိတ်ႉ ပေႃးဝႃႈမၢၼ်ႈၼႆႉ ဢင်းၵိတ်ႉလႆႈပိူၼ်ႈသိမ်းလႆႈမၢၼ်ႈၵေႃႈ ယဝ်ႉမူတ်းယဝ်ႉၶႃႈၼေႃႈ။ တႄႇဝႃႈၼၼ်ႉပဵၼ်ၽႅၼ်ၵၢၼ်ၶွင်မၼ်း။ တႄႇဝႃႈ ၵျႃႇပၢၼ်ႇၵေႃႈ မၼ်းၵေႃႈတေတူၺ်းဝႆႉၸိူင်ႉၼႆ တႃႇတေၶဵင်ႇတႃႉတေႃႇၶႄႇလႆႈၼၼ်ႉၼႆႉ။ တႄႇဝႃႈ မိူဝ်ႈလဵဝ်ၼႆႉ ဢၼ်ၽွမ်ႉတေပဵၼ်ပၢင် ဢၼ်ၽွမ်ႉတေပဵၼ်တိၼ်ပဵၼ်မိုဝ်းသေလႄႈ ၸုၵ်းယူႇၽၢႆႇၶႄႇတဵမ်တဵမ်ၼႆႉ သိုၵ်းမၢၼ်ႈ ဢႃႇၼႃႇၽၢႆႇသိုၵ်းမၢၼ်ႈၶဝ်ၼႆႉ ဝႃႈၽႂ်ၶိုၼ်ႈမႃးၵေႃႈယဝ်ႉၼေႃႈ ဢမ်ႇဝႃႈတေပဵၼ် မိၼ်းဢွင်ႇလႅင်ႇ မိူဝ်ႈတၢင်းၼႃႇ မိူဝ်ႈလဵဝ်ၼႆႉ ပဵၼ်ပရထႃးၼႃးထိပတီႇပႅတ်ႈယဝ်ႉ ဢၢႆႈၼႃႈၵမ်ႇမၼ်းၶႃႈၼႃႇ။ မိူဝ်ႈလဵဝ်မၼ်းတေၵိုတ်း ဢၢႆႈဢၼ်ၼႆႉ ယေးဝိၼ်းဢူးၼေႃႈ၊ ယေးဝိၼ်းဢူးၼႆႉၵေႃႈ မၼ်းတိုၵ်ႉတေၸႃႉၶိုၼ်ႈမႃးမႂ်ႇၵေႃႈ ၶႂ်ႈသၢင်ႈၽူၼ်ငၢၼ်းၼေႃႈ၊ ၶႂ်ႈသၢင်ႈဝႃႈ ႁဝ်းၼႆႉ ၵႅတ်ႇၶႅၼ်ႇမႃးၵႃႈၼႆႉ။